မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 31 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽႅၼ်ႇလိၼ်ဝႆ ဢိင်ႇသၼ်ႇထႅင်ႈ တၢင်းႁႅင်းမၼ်း 7.1 ၼႆၶႃႈၼေႃႈ တၢင်းပွတ်းတွၼ်ႈ သမုတ်ႉတရႃႇ ပႄႇသိၾိၵ်ႉ ၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ မီးလွင်ႈမႆႈၸႂ်ဝႆႉယူႇဝႃႈ မၼ်းတေၸၢင်ႈၵိူတ်ႇၶိုၼ်ႈ ပဵၼ်သူႇၼႃႇမိႁိုဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပၼ်ၾၢင်ႉပႃး ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 3 ပီ 2025 ၵေႃႈ မိူဝ်ႈဝႃးၼႆႉၵူၺ်းၼႆၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ တၢင်းႁႅင်းမၼ်းၼႆႉ 7.1 မႅၵ်ႉၼီႇၸုတ်ႉၶႃႈ လိုၵ်ႉလူင်းၵႂႃႇၼႂ်းပၢင်ႇလၢႆႇ 10 ၵီႇလူဝ်ႇမႅတ်ႉ ႁၢင်ႇၵႆၵၼ်တင်း ဝဵင်းဢၼ်မီးၸိုဝ်ႈဝႃႈ ပၼ်ႇၵႆႇ ၶွင်ၸိုင်ႈမိူင်းတွင်ႇၵႃႇ ၵႂႃႇတၢင်းပွတ်းတွၼ်ႈ ၸဵင်ႇၸၢၼ်းဝၼ်းဢွၵ်ႇ 90 ၵီႇလူဝ်ႇမႅတ်ႉ ၼႆၶႃႈ။ ဢေႃႈ ပိူင်ပဵၼ်ဢၼ်ၼႆႉၶႃႈ ၸွမ်းၼင်ႇၶၢဝ်းယၢမ်း ဢိၼ်ႇတၢ်ႇၼႅတ်ႉသျိၼ်ႇၼႄႇၼႆႉ ပဵၼ် 12:18 ၼႆၶႃႈ။ ပေႃးဝႃႈၶၢဝ်းယၢမ်းမိူင်းထႆးတႄႉၵေႃႈ ပဵၼ် 7 မူင်းပၢႆ 18 မိၼိတ်ႉ ၵၢင်ၶမ်ႈ မိူဝ်ႈၶမ်ႈဝၼ်းထီႉ 30 တီႈပူၼ်ႉမႃးၼၼ်ႉၼႆၶႃႈ။ ဢၼ်ၼႆႉတႄႉၵေႃႈ ယူႇတီႈ ႁွင်ႈၵၢၼ်ၾၢႆႇတူၺ်းလိၼ်မိူင်းၶႃႈၼေႃႈ USGS ၼႆၶႃႈ လႆႈပိုၼ်ၽၢဝ်ႇဝႆႉ ၸိူင်ႉၼႆၶႃႈ။ ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆယဝ်ႉၶႃႈၼေႃႈ ဢၼ်ၼႆႉၵေႃႈ ယင်းမီးလွင်ႈပၼ်ၾၢင်ႉတိူၼ်ပႃးထႅင်ႈဝႃႈ မၼ်းၸၢင်ႈပဵၼ်သူႇၼႃႇမိ ၽေးသူႇၼႃႇမိ ဢၼ်ဝႃႈၼၼ်ႉႁိုဝ်ၼႆၶႃႈ။ ၵွပ်ႈပိူဝ်ႈဝႃႈ မိူင်းဢၼ်ၼႆႉၵေႃႈ မၼ်းယူႇၼႂ်းၵႄႈပၢင်ႇလၢႆႇ လွမ်ႉႁွပ်ႈဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ မၼ်းပဵၼ်သူႇၼႃႇမိ ပေႃးဝႃႈၼႆၸိုင် မၼ်းၸၢင်ႈမီးၽွၼ်းတုမ်ႉယွၼ်ႈ 300 ၵီႇလူဝ်ႇမႅတ်ႉ ပၼ်ႇမူၼ်းၼၼ်ႉၼႃႇၼေႃႈ လုၵ်ႉတီႈသုၼ်ၵၢင် တီႈပဵၼ်ၽႅၼ်ႇလိၼ်ဝႆၼၼ်ႉသေၼႆၶႃႈ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈၵၢင်ၼႂ်ၸဝ်ႉၸဝ်ႉ တီႈပူၼ်ႉမႃးၼႆႉတႄႉၵေႃႈ ႁူဝ်ယွႆႈယႅမ်ႉမၼ်းၼႆႉ ဢမ်ႇပႆႇလႆႈႁူႉဝႃႈၼႆၶႃႈဢေႃႈ။ တွင်ႇၵႃႇၼႆႉၶႃႈၵေႃႈ ပဵၼ်ၸိုင်ႈမိူင်းဢၼ်ပဵၼ်ၵုၼ် ယူႇၼႂ်းပၢင်ႇလၢႆႇၼၼ်ႉၼႃႇၼေႃႈ ႁၢင်ႇၵႆၵၼ်တင်း ဢေႃႉသတြေးလီးယႃးၼႆႉ 3500 ၵီႇလူဝ်ႇမႅတ်ႉၼႆၶႃႈ။ ၵေႃလဵၵ်ႉၵေႃဢွၼ်ႇၶဝ်ၼႆႉ မီးယူႇ 171 တီႈၼႆဢေႃႈ။ မီးၵူၼ်းဝၢၼ်ႈၵူၼ်းမိူင်း ယူႇသဝ်းၼႆႉ မွၵ်ႈ 100,000 ၵေႃႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၼႆၶႃႈၼေႃႈ။ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ပီႈၼွင်ႉႁဝ်းၶႃႈ မႃးတူၺ်းဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈဝႃးၼႆႉ ၶႃႈၵေႃႈလႆႈမႃးတူၺ်းမိူင်းဢၼ်ၼႆႉၶႃႈၼႃႇ ၶႃႈၵေႃႈဢမ်ႇယၢမ်ႈငိၼ်းၸိုဝ်ႈမၼ်းၼႆၶႃႈၼေႃႈ ဝႃႈမိူင်းဢၼ်ၼႆႉၼႆႉ မၼ်းယူႇဝႆႉတီႈလႂ် ၸိူင်ႉႁိုဝ်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ဢၼ်ႁဝ်းၶႃႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ၽႅၼ်ႇတီႈလူၵ်ႈလုမ်ႈၾႃႉ မိူင်းၵူၼ်းႁဝ်းၶႃႈၼႆၶႃႈၼေႃႈ။ ပိုၼ်ႉတီႈဢၼ်ၵႂၢင်ႈၵႂၢင်ႈၼႆႉၵေႃႈ ပဵၼ်ဢေႃႉသတြေးလီးယႃးၼႆၶႃႈ ပီႈၼွင်ႉၶႃႈ။ ႁဵတ်းၼႆႁႄႉလႄႈ ၵမ်းၼႆႉႁဝ်းၶႃႈမႃးတူၺ်း ဢၼ်ပဵၼ်ၵုၼ်ပဵၼ်ၵုၼ်ၼႆႉၶႃႈၼႃႇ မၼ်းပဵၼ်မိူင်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈတူၺ်းၸိူင်ႉၼႆတႄႉၵေႃႈ မၼ်းတေႁၼ်မိူၼ်ၸိူင်ႉၼင်ႇဝႃႈ မီးၼႂ်းၵႄႈသမုတ်ႉတရႃႇၼမ်ႉလူင် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်ပဵၼ်သီသွမ်ႇသွမ်ႇဝႆႉၼႆႉ မၼ်းပဵၼ်ၼမ်ႉမူတ်းၶႃႈ ပီႈၼွင်ႉႁဝ်း။ ႁဝ်းၶႃႈတေယၢမ်ႈငိၼ်းၶႃႈၼေႃႈ ဢၼ်ဝႃႈလူၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉ ၼမ်ႉၼႆႉ ပိူဝ်ႇသဵၼ်ႇမၼ်းၼႆႉ ၼမ်လိူဝ်သေၼင်လိၼ်မိူင်းတႄႉတႄႉၼႆၶႃႈၼႃႇ။ မိူဝ်ႈဢွၼ်တၢင်းၼႆႉၵေႃႈ ဢမ်ႇၶႂ်ႈယုမ်ႇၼႆၶႃႈ။ ၽိူဝ်ႇဝႃႈမႃးတူၺ်းၽႅၼ်ႇလိၼ်ယဝ်ႉၼႆၵေႃႈ ၽိူဝ်ႇဝႃႈမႃးတူၺ်း ဢီႈသင်ၵေႃႈ လူၵ်ႈလုမ်ႈၾႃႉၼႆၵေႃႈ ၸင်ႇဝႃႈ ဢေႃႈ ဢၵျွင်းပဵၼ်ၸိူင်ႉၼႆၼႆၶႃႈၼေႃႈ။ ၼႆၶႃႈ ဢၼ်ပဵၼ်သီသွမ်ႇသွမ်ႇၸိူင်ႉၼႆၼႆႉၵေႃႈ ပဵၼ်ၼမ်ႉၶႃႈ ပဵၼ်သမုတ်ႉတရႃႇၼႆၶႃႈ။ ႁႄႉလႄႈ ဢၼ်ပဵၼ်ၵုၼ် ပဵၼ်ၵုၼ် ဢၼ်ပီႈၼွင်ႉၶႃႈႁၼ် ဢၼ်မီးတူဝ်လိၵ်ႈဢွၵ်ႇမႃးၼႆၶႃႈၼႃႇ ဢၼ်ၼႆႉၶႃႈ ပဵၼ်မိူင်း ပဵၼ်ပိုၼ်ႉတီႈဢၼ်ၵူၼ်းယူႇၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ႁဝ်းၶႃႈႁၼ်ယဝ်ႉၶႃႈၼႃႇ တွင်ႇၵႃႇၼႆၶႃႈ သဵင်မၼ်းၵေႃႈတေပိူင်ႈၵၼ်ဢိတ်းၼေႃႈ။ ဢင်းၵိတ်ႉတႄႉၵေႃႈ တႅမ်ႈဝႆႉ TONGA ၼႆၶႃႈ။ မိူဝ်ႈလဵဝ်ႁဝ်းၶႃႈႁၼ်မိူင်းၶဝ်ယဝ်ႉၼႆသေလႄႈ ႁဝ်းၶႃႈၵႂႃႇတူၺ်းၸမ်ၸမ်ၶႃႈၼေႃႈ။ ၸိူင်ႉၼင်ႇဝႃႈ ၵႂႃႇမိူဝ်ႈၵႆႈၶႃႈၼေႃႈ တီႈတွင်ႇၵႃႇၼႆႉ ၶဝ်ၵေႃႈတေပဵၼ်ၵုၼ် ပဵၼ်ၵုၼ် ႁႄႉၵေႃႈတေမီးၵုၼ်ယူႇလၢႆလၢႆၵုၼ်ၼႆၶႃႈ။ မိူၼ်ၸိူင်ႉဢၼ်ၼႆႉၵေႃႈ ပေႃးတူၺ်းၼႆႉ မၼ်းၵေႃႈတေမီးတူၼ်ႈမႆႉတူၼ်ႈတွၵ်ႇ ႁဵတ်းၼႆၶႃႈၼေႃႈ။ မီးပိုၼ်ႉတီႈဢၼ်ၵူၼ်းယူႇသဝ်း သင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၶႃႈၼႃႇ။ ႁႄႉၵေႃႈ ၼႆၶႃႈ ႁဝ်းၶႃႈၵေႃႈတေႁၼ်ၶႃႈၼေႃႈ ဝၢၼ်ႈမိူင်းပိူၼ်ႈၵေႃႈ တေမီးၶူင်ႇႁိူဝ်းမိၼ်ႁေ မီးၼမ်ႉႁေ မီးႁိူၼ်းၵူၼ်းႁေ ႁဵတ်းၸိူင်ႉၼႆၶႃႈ။ ဢေႃႈ ဢၼ်ၼႆႉပဵၼ်ၸိုင်ႈမိူင်းတွင်ႇၵႃႇၶႃႈၼႃႇ။ ဢေႃႈ ယူႇႁိမ်းႁိမ်း ဢေႃႉသတြေးလီးယႃးၼႆၶႃႈ။ ဢေႃႈ သေလႄႈ ႁဝ်းၶႃႈတေႁၼ်ၶႃႈၼေႃႈ မီးပၢင်ႇလၢႆႇ လွမ်ႉႁွပ်ႈဝႆႉ ႁဵတ်းၼႆၶႃႈ။ ဢေႃႈ ပီႈၼွင်ႉၶႃႈ ႁၼ်ၸိူင်ႉၼႆယဝ်ႉ ၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈတူၺ်းၶဝ်ႈၸမ်ၸမ်ၼႆတႄႉၵေႃႈ ၶႅၼ်းဢိတ်းၼိုင်ႈၶႃႈၼႆ။ ပေႃးဝႃႈယူႇၵႆၵႆႁဵတ်းတူၺ်းၼႆတႄႉ မၼ်းမိူၼ်ၸိူင်ႉဝႃႈပဵၼ်ၵုၼ်ဢွၼ်ႇႁဵတ်းၼႆၼေႃႈ။ ပၢင်ႇလၢႆႇၼမ်ႉၼႆၵေႃႈ လွမ်ႉ လွမ်ႉႁွပ်ႈဝႆႉၶႃႈၼေႃႈ တၢင်းသၢႆႉတၢင်းၶႂႃ တၢင်းၼႃႈတၢင်းလင် ဝႃႈသင်ဝႃႈၸိူင်ႉၼႆၵေႃႈ ပဵၼ်ၼမ်ႉလူင်းၵႂႃႇသဵင်ႈမူတ်း ႁဵတ်းၸိူင်ႉၼႆၼႃႇ။ ၼႆႉၶႃႈ ပဵၼ်ၽႅၼ်ႇတီႈ လူၵ်ႈလုမ်ႈၾႃႉၵူၼ်းႁဝ်းၶႃႈၼႆဢေႃႈ။ ၼႂ်းတွၼ်ႈၼႆႉၵေႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးပၼ်ႇတူၺ်းလူၵ်ႈလုမ်ႈၾႃႉဢိတ်းၼိုင်ႈ။ ဢၼ်ၼၼ်ႉၵေႃႈပဵၼ်ဢိၼ်ႇတူဝ်ႇၼီးသျႃးၶႃႈၼၼ်ႉၼႃႇ ဢိၼ်ႇတူဝ်ႇၼီးသျႃးယူႇတီႈၼၼ်ႈ ႁေလႄႈ ၼၼ်ႉၵေႃႈပဵၼ်သိင်ႇၵပူဝ်ႇၼႆၶႃႈ။ ဢေႃႈ သိူဝ်ႇပီးယႃး ဢေႃႈ သိူဝ်ႇပီးယႃးၼႆႉၵေႃႈ ယူႇတၢင်းပွတ်းတွၼ်ႈ ၸမ်ဢိၼ်ႇတူဝ်ႇၶႃႈၼေႃႈ။ လႄႈၵေႃႈ ဝႅတ်ႉၼၢမ်းၶႃႈ ၶႅမ်ႇပူဝ်းတီးယႃး မိူင်းၶႄႇ မိူင်းလၢဝ်း ၼႆၶႃႈ။ ဢၼ်ၼႆႉၵေႃႈပဵၼ်ၽႅၼ်ႇတီႈၶႃႈၼေႃႈ ၼႆၶႃႈ မိူင်းႁူမ်ႈတုမ်မျၢၼ်ႇမႃႇႁဝ်း ၸိူင်ႉၼႆၶႃႈၼေႃႈ ၵူၼ်းဢေးသျႃးၼႆၶႃႈ။ တီႈၼႂ်းမိူင်းႁူမ်ႈတုမ်ၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ပဵၼ်ၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇ မီးၵူၼ်းမၢတ်ႇၸဵပ်း ယဝ်ႉၵေႃႈ ၵူၼ်းလူႉသဵင်ႈသၢႆၸႂ်လႄႈ ၸိူဝ်းၼႆႉၼႆဢေႃႈ။ ပေႃးဝႃႈမႃးတူၺ်းၽေးသၽႃႇဝၼႆႉၵေႃႈ မၼ်းဝႆႉမဝ်မၢင်လႄႈၶႃႈၼေႃႈ ပေႃးဝႃႈပဵၼ်မႃးၵေႃႈ ႁၢဝ်ႈႁႅင်းၼႃႇၼႆၶႃႈ။ ယဝ်ႉၵေႃႈၼႆႉ ၽူႇတၢၼ်ႇၶႃႈၼေႃႈ ၼီႇပေႃး ၽူႇတၢၼ်ႇဝႃႈ မီးပေႃးဝႃႈ ၸိူဝ်းၼႆႉၵေႃႈ ယူႇႁိမ်းၸမ်ၵၼ် ႁဵတ်းၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လုၵ်ႈလုမ်ႈၾႃႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မၼ်းမူၼ်းမူၼ်း ႁဵတ်းၸိူင်ႉၼႆၶႃႈၼႃႇ။ လုၵ်ႉတီႈတၢင်းဢေးသျႃးႁေလႄႈ ၵမ်းၼႆႉႁဝ်းၶႃႈ တေပၼ်ႇမႃးတၢင်းၼႆႉၶႃႈ တၢင်းၶႅၼ်ႇၼႃႇတႃႇၶႃႈၼေႃႈ ဢမေႇရိၵႃႇၼႆႉၼႃႇ ၼႆၶႃႈဢေႃႈ။ ၼၼ်ႉၼေႃႈၶႃႈ ႁဝ်းၶႃႈတေႁၼ်လႆႈဝႃႈ တူဝ်ယၢင်ႇမၼ်းၶႃႈၼေႃႈ ဢမေႇရိၵႃႇႁေ ယဝ်ႉၵေႃႈ တၢင်းမိူင်းႁဝ်းၼႆႉ ၼႂ်းလုၵ်ႈလုမ်ႈၾႃႉၼႆႉ ႁဝ်းယူႇၵၼ်ၵေႃႉၾင်ၾင်ၶႃႈၼႃႇ။ ၵွပ်ႈၼၼ်လႄႈ ပေႃးဝႃႈတၢင်းဢမေႇရိၵႃႇပဵၼ်ၵၢင်ဝၼ်း တၢင်းမိူင်းႁဝ်းၵေႃႈပဵၼ်ၵၢင်ၶိုၼ်း ႁဵတ်းၼႆၵေႃႈ ပေႃးဝႃႈႁဝ်းယူႇၵေႃႉၽၢၵ်ႇၽၢၵ်ႇၶွင်လုၵ်ႈလုမ်ႈၾႃႉလူင်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ လုမ်ႈၾႃႉၼႆႉ မၼ်းမူၼ်းဢၼ်ဝႃႈၼၼ်ႉၼေႃႈၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၶႅၼ်ႇၼႃႇတႃႇၶႃႈၼေႃႈ ၶႅၼ်ႇၼႃႇတႃႇႁေ ယဝ်ႉၵေႃႈ US United States ၼႆၶႃႈၼေႃႈ။ ၶႅၼ်ႇၼႃႇတႃႇႁေ USA ၼႆၵေႃႈ တေယူႇၸပ်းၵၼ်ၼႆၶႃႈၼေႃႈ မိူင်းၼႆႉၶႃႈၼႃႇ။ ၼႆႉၶႃႈ ၼႆႉၵေႃႈပဵၼ်ၽႅၼ်ႇတီႈလုၵ်ႈလုမ်ႈၾႃႉၼႆၶႃႈဢေႃႈ။ ဢေႃႈ ဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉၵေႃႈ တေပဵၼ် ၸႄႈမိူင်း ၼႂ်းမိူင်း US ၶႃႈၼေႃႈ တေမီးတီႈလႂ်ပဵၼ်တီႈလႂ်လႄႈ ၸိူဝ်းၼႆႉၼေႃႈ ႁဝ်းၶႃႈၵေႃႈတူၺ်းၼႂ်းၽႅၼ်ႇတီႈၼႆႉလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉတႄႉၵေႃႈပဵၼ်ၽႅၼ်ႇတီႈလုၵ်ႈလုမ်ႈၾႃႉၼႆၶႃႈဢေႃႈ။ လုၵ်ႈလုမ်ႈၾႃႉႁဝ်းၶႃႈၵေႃႈမူၼ်းမူၼ်းဝႆႉၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽေးသၽႃႇဝ ၽေးၽႅၼ်ႇလိၼ်ဝႆ ဢၼ်ဝႃႈၼႆႉ ပဵၵ်ႉသမ်ႉဝႃႈၽႅၼ်ႇလိၼ်ၼႆႉ မၼ်းဝႆၵႂႃႇမိူဝ်ႈဝၼ်းထီႉ 28 ၼေႃႈၶႃႈၼေႃႈ။ ႁဵတ်းလႄႈ ယူႇယူႇတေႃႇထိုင်မိူဝ်ႈလဵဝ် ၽႅၼ်ႇလိၼ်ၵေႃႈတိုၵ်ႉမီးဝႆယူႇၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶဝ်တေႁွင်ႉဝႃႈ aftershock ၼႆၶႃႈ။ ပေႃးဝႃႈမႃးထွမ်ႇတူၺ်း ဢၼ်ပဵၼ်ၽူႈထတ်းသၢင် ၵဵဝ်ႇၵပ်းလွင်ႈၽႅၼ်ႇလိၼ်ဝႆ ၶဝ်ဝႃႈတႄႉ မၼ်းတေၸၢင်ႈပဵၼ်ၸိူင်ႉၼႆၵႂႃႇ ၶၢဝ်းတၢင်းလၢႆလိူၼ်ယူႇၼႆၶႃႈဝႃႈၼႃႇ။ ယူႇယူႇဝႆ ယူႇယူႇဝႆ ၵူၺ်းၵႃႈဝႃႈ မၼ်းတေဢမ်ႇဝႆႁႅင်းႁဵတ်းၼႆဢေႃႈၶႃႈ။ ၵေႃႈၾၢင်ႉယူႇၾၢင်ႉၵိၼ်ၶႃႈၼေႃႈ။ ဢထိၵမၼ်းၼႆႉ ၵူၼ်းတီႈယူႇတိုၵ်းသုင်သုင် ယူႇတီႈသုင်သုင်လႄႈ ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၼႆၶႃႈၼေႃႈ။ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈ။ ယွၼ်းႁႂ်ႈၵူႈၵေႃႉယူႇလီလႄႈ လွတ်ႈၽေးသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။